ၾၢင်ႉသတိၶႃႈ မီးၵူၼ်းႁူပ်ႉထူပ်းႁၼ်ၶဵမ် ၽွင်းၵိၼ်ၼိူဝ်ႉမူၸႃႉ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 8 ပီ 2026 ၼႆႉ မီးၵူၼ်းၵေႃႉၼိုင်ႈ မႃးၶႆႈၼႄတူဝ်ထူပ်း ႁူပ်ႉထူပ်းႁၼ်ၶဵမ်သမ်းယႃ ၼႂ်းၼိူဝ်ႉမူၼႆၶႃႈဢေႃႈ။ ၵူၼ်းၵေႃႉၼႆႉ ၵႂႃႇသိုဝ်ႉၼိူဝ်ႉမူၸႃႉ တီႈသႅင်ႇလၢၼ်ႉ ဢၼ်ၶၢႆႁိမ်းႁွမ်းႁိူၼ်းမႃးၵိၼ်။ မိူဝ်ႈၽွင်းတီႈၵဵဝ်ႈၼၼ်ႉ ႁူႉသိုၵ်းဝႃႈမၼ်းၶႅင်ၶႅင်သေ မိူဝ်ႈတႄႇမၼ်းတႄႉၵေႃႈ ဝူၼ်ႉဝႃႈပဵၼ်လုၵ်ႇ ၽိူဝ်ႇဝႃႈၶၢႆးဢွၵ်ႇမႃးသေ တူၺ်းၵႂႃႇတူၺ်းမႃး ပဵၼ်ၶဵမ်သမ်းယႃ။ ၵၢမ်ႇလီတႄႉတႄႉ တီႈၶဵမ်ၼႆႉ ဢမ်ႇၵႂႃႇတႅင်းသႂ်ႇႁိူၵ်ႇ ဢမ်ႇၼၼ်ၵေႃႈ ဢိုၼ်လူင်းၵႂႃႇၼႆဢေႃႈ။ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ၵူၼ်းတင်းၼမ်တင်းလၢႆ သမ်ႉပေႃးတေၸၢင်ႈလႆႈႁပ်ႉႁူႉဝႃႈ ပိူင်ပဵၼ်ၸိူင်ႉၼႆၵေႃႈ မၼ်းမီးဢေႃႈၼႆသေ ၶဝ်ၼႆႉၵေႃႈ လႆႈမႃးတႅမ်ႈတၢင်ႇပၼ်ၾၢင်ႉဝႃႈ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်ၶေႃႈမုၼ်းပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ဢဝ်မႃးဢုပ်ႇမႃးလၢတ်ႈ မႃးပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶဝ် ႁႂ်ႈၸၢင်ႈလႆႈၾၢင်ႉသတိၵၼ် မိူဝ်ႈၽွင်းတီႈပီႈၼွင်ႉႁဝ်းၶဝ် ၵဵဝ်ႈသင်သေဢမ်ႇဝႃႈၶႃႈၼေႃႈ သင်ႁူပ်ႉထူပ်းႁၼ်ဝႃႈ မၼ်းမီးၾၢင်ႁၢင်ႈပႅၵ်ႇပႅၵ်ႇပိူင်ပိူင်ဝႆႉဢေႇၼႆၵေႃႈ ယႃႇပေဢိုၼ်။ ၼႂ်းၽဝၸၢတ်ႈပၢၼ်ပီႈၼွင်ႉၶဝ်ၶႃႈလူး ၸွင်ႇယၢမ်ႈမီးတူဝ်ထူပ်းၶႃႈ ႁူပ်ႉထူပ်းႁၼ်ၶဵမ် ၼႂ်းၼိူဝ်ႉမူဝႃႈသင်ဝႃႈၸိူင်ႉၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈၼႂ်းၵလုမ်ႇ ဢၼ်ႁပ်ႉထွမ်ႇသဵင်ၵၢင်ၸႂ်ၵူၼ်းသိုဝ်ႉတၢင်းၵိၼ်ၼႆၶႃႈဢေႃႈ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။